ၶႅၼ်းတေႃႈ ဢွၼ်ၵၼ်မႃးဢဝ်တီႈယူႇ ၽၢႆႇၼႃႈၶူင်ႇသတဵတ်ႉႁဝ်းၶႃႈၼႆႉသေၵမ်း ၼႆၼၼ်ႉတီႈၶႃႈဢေႃႈ။ ဢၸၢၼ်ႇၼိုင်ႈႁဝ်းၶႃႈ ၶႅၼ်းတေႃႈ ၽိတ်ႈမွၵ်ႇဢဝ် ပေႃႈထဝ်ႈလူင်ႁဝ်းၶႃႈ ပေႃႈထဝ်ႈၵၢၼ်းသေ ၶႅၼ်းတေႃႈ ၶိုၼ်ႈမႃးမွၵ်ႇလၢတ်ႈၶေႃႈၵႂၢမ်းသေၵမ်းတီႈၶႃႈ။ လိူၼ်ၸဵင်မႂ်ႇ ၸိုင်ႈၶိုၼ်ႈလႆႈ 14 ၶမ်ႈ ပီတႆးႁဝ်းၶႃႈ ၶဝ်ႈမႃးယဝ်ႉ 14 ဝၼ်း တၢင်းသေ ဝၼ်းမိူဝ်ႈၼႆႉၶႃႈ။ ဢွၼ်တၢင်းသုတ်း ၶဝ်ၼပ်ႉယမ်ထိုင် ၽြႃးပဵၼ်ၸဝ်ႈ ၽြႃးတေႃႇၸဝ်ႈသင်ႇၶႃႇၸဝ်ႈ ၼပ်ႉယမ်ထိုင် ၸဝ်ႈသြႃႇတေႃႇလူင်ႁဝ်းၶႃႈ ငဝ်ႈငုၼ်းသင်ႇၶႃႇၸိုင်ႈတႆး တီႈၶဝ် ၼပ်ႉယမ်သင်ႇၶႃႇၸဝ်ႈတင်းသဵင်ႈတီႈၶႃႈ ၼပ်ႉယမ်ၽူႈယႂ်ႇၵူၼ်းလူင် ဢၼ်ၵျွၵ်ႉမႃးႁွတ်ႈ ၼႂ်းပၢင်ပွႆး ပီမႂ်ႇတႆး ဝၼ်းမိူဝ်ႈၼႆႉၶႃႈ ၶဝ်ၼပ်ႉယမ် တဵမ်ဢူၵ်းတဵမ်ၸႂ် ဢဝ်ပုင်ႇဢဝ် ၸဝ်ႈ ၸဝ်ႈလႅင်းသႂ် တီႈၶႃႈ ၸဝ်ႈသုၵ်ႉလူင်လႅင်းသႂ် ၼပ်ႉယမ်ထိုင် ၽူႈယႂ်ႇၵူၼ်းလူင်တင်းသဵင်ႈ ဢၼ်ယုၵ်ႉတူဝ်ယေႃးၶိင်း မႃးႁွတ်ႈ ၼႂ်းပၢင်ပွႆး ပီမႂ်ႇတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၵူၼ်းလူင် ၼႂ်းလူင်ပွင်ၸိုင်ႈ မိူင်းႁူမ်ႈတုမ်ႁဝ်းၶႃႈ တင်းသဵင်ႈၶဝ် ၼပ်ႉယမ် ဢဝ်ၵုင်ႇဢဝ်မုၼ် ဢမ်ႇသုတ်းဢမ်ႇသဵင်ႈတီႈၶႃႈ။ ပီမႂ်ႇတႆးဢၼ်ဝႃႈၼႆႉ ၵွပ်ႈပိူဝ်ႈႁဝ်းၶႃႈ မီးၸိူဝ်ႉၸၢတ်ႈ မီးဝၢၼ်ႈမိူင်း မီးၽႃႇသႃႇ မီးသႃႇသၼႃႇ မီးၽဵင်ႇထုင်း မီးလွင်ႈယဵၼ်ငႄႈလႄႈ ၸင်ႇလႆႈပဵၼ်မႃး ပီမႂ်ႇတႆးတီႈၶႃႈယဝ်ႉ။ ၵွပ်ႈပိူဝ်ႈပီၵဝ်ႇသဵင်ႈၵႂႃႇယဝ်ႉလႄႈ ၶဝ်ႈမႃးပီမႂ်ႇၼေႃႈ။ ဝၼ်းပီမႂ်ႇတႆး ဝၼ်းမိူဝ်ႈၼႆႉ ၶဝ်ယွၼ်းတူင်ႉတၵ်ႉ ၽူႈယႂ်ႇၵူၼ်းလူင်လႄႈ ပီႈၼွင်ႉၵူၼ်းမိူင်းတင်းသဵင်ႈ ၼႂ်းပီမႂ်ႇတႆးႁဝ်းၶႃႈ 2012 ၶဝ်ႈမႃး 14 ဝၼ်း တၢင်းၸေႈမိူဝ်ႈၼႆႉၼႆႉ ၶဝ်ဢဝ်ၵုင်ႇဢဝ်မုၼ် ၸဝ်ႈသင်ႇၶႃႇ ၶဝ်ၸဝ်ႈဢဝ်ၵုင်ႇဢဝ်မုၼ် ၸဝ်ႈသြႃႇတေႃႇႁဝ်းၶႃႈ ငဝ်ႈငုၼ်းသင်ႇၶႃႇၸိုင်ႈတႆး ၵမ်းၼႆႉ သဵင်ႈၵႃႈၼႂ်းမိူင်းႁူမ်ႈတုမ် မၼ်းၸဝ်ႈပဵၼ်ပႃးထီႉသွင်ၼႆလႄႈ ဢဝ်ၵုင်ႇဢဝ်မုၼ် ၸဝ်ႈသြႃႇတေႃႇလႄႈ ဢဝ်ၵုင်ႇဢဝ်မုၼ် ၸဝ်ႈသင်ႇၶႃႇတင်းသဵင်ႈ ဢဝ်ၵုင်ႇဢဝ်မုၼ် ၶွပ်ႈၶုၼ်းမုၼ်တၢင်ႇ ၽူႈယႂ်ႇၵူၼ်းလူင်တင်းသဵင်ႈတီႈၶႃႈ သဵင်ႈၵႃႈဢဝ်ၵုင်ႇဢဝ်မုၼ် ၼုမ်ႇႁၢႆးၸၢႆးယိင်း လဵၵ်ႉယႂ်ႇမႂ်ႇၵဝ်ႇ ထဝ်ႈၼုမ်ႇယိင်းၸၢႆး 3700000 ၶုၼ်ၸေႃႇၵွင်းၼၢင်းသူႇရဵၼ်ႇ ဢၼ်ႁွတ်ႈမႃး ၼႂ်းပၢင်ပွႆး ပီမႂ်ႇတႆးႁဝ်း ဝၼ်းမိူဝ်ႈၼႆႉ ၶဝ်ဢဝ်ၵုင်ႇဢဝ်မုၼ်တႄႉတႄႉ ၶဝ်ယွၼ်းမင်ႇၵလႃႇ တူင်ႉတၵ်ႉသူၸဝ်ႈ တင်ႈတႄႇ ဝၼ်းပီမႂ်ႇတႆး 2012 ၼႆႉ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸဝ်ႈၶိူဝ်းတႆးႁဝ်းၶႃႈ ယူႇတီႈလႂ် မီးတီႈလႂ် သဵင်ႈဝႃႈ ႁႂ်ႈၶိုၼ်ႈယႂ်ႇမၼ်ႈသုင် ႁႂ်ႈယူႇလီၵိၼ်ဝၢၼ် ႁႂ်ႈမၢၵ်ႈမီးလီပဵၼ် ႁႂ်ႈမီးႁိူၼ်းတႅၵ်ႇဢုပ်ႇတႅၵ်ႇဝႃး မိူၼ်ၼင်ႇ ပီႈၼွင်ႉဢၼ်ယူႇၼႂ်းဝဵင်းယႂ်ႇဝဵင်းလူင် မိူင်းယၢင်ႇၵုင်ႇလႄႈသင် မိူင်းၼေႇပျီႇတေႃႇလႄႈသင် မိူင်းမၼ်းတလေးလႄႈသင် မိူၼ်ၼင်ႇ မိူင်းတႆးႁဝ်းၶႃႈ တွင်ႇၵျီးလႄႈသင် လႃႈသဵဝ်ႈလႄႈသင် ၸၢဝ်းၶိူဝ်းတႆးႁဝ်းၶႃႈ ၵူႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆး ဢၼ်ယူႇၼႂ်းၽႅၼ်ႇလိၼ် မိူင်းႁူမ်ႈတုမ် မိူင်းမၢၼ်ႈ မိူင်းတႆးၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ႁႂ်ႈမီးႁိူၼ်းတႅၵ်ႇဝႃးသေၵူႈၵႃး ႁႂ်ႈမီးလူတ်ႉမီးၵႃး တႃႇၸႂ်ႉၵူႈႁေႃၵူႈႁိူၼ်းၵူႈယေးသေလႄႈ ဢဝ်ၼႆႉၵႂႃႇ ဝၼ်းၼႃႈမိူဝ်းၼႃႈ ႁႂ်ႈမၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းသေၵမ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ဢဝ်ၼႆႉၵႂႃႇ ဝၼ်းၼႃႈမိူဝ်းၼႃႈ ယူႇလီၵိၼ်ဝၢၼ် ၼိုင်ႈသၢၼ်းၵိၼ်ပျေႃႇ ပၢႆးပိင်ႇၺႃႇႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီးႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ပၢႆးသႃႇသၼႃႇႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်းတႄႉၶႃႈ။ ႁႂ်ႈၶိုတ်းၼႂ်းမိူင်းႁူမ်ႈတုမ် ႁႂ်ႈၶိုတ်း ၼႂ်းမိူင်းႁူမ်ႈတုမ်တင်းသဵင်ႈ ႁႂ်ႈၶိုတ်းပိူၼ်ႈ ၼႂ်းမိူင်းၵမ်ႇၽႃႇတင်းသဵင်ႈသေၵမ်းတႄႉၶႃႈ။ ဢၼ်ၶႃႈၶႂ်ႈမွၵ်ႇလၢတ်ႈၶေႃႈၵႂၢမ်း ဝၼ်းမိူဝ်ႈၼႆႉ ၶႃႈယွၼ်းၶွတ်ႇယွတ်ႈၶေႃႈၵႂၢမ်းၶႃႈ တီႈၼႆႈတီႈၶႃႈဢေႃႈ။ ႁဝ်းၶႃႈ လႆႈၶွပ်ႈၸႂ်ယိၼ်းၸူမ်းယႂ်ႇယႂ်ႇၼမ်ၼမ် ထိုင်ပေႃႈထဝ်ႈၵၢၼ်းၸိတ်ႉႁဝ်းၶႃႈ။